မီးႁႅင်းၼႆ သမ်ႉပေႃးပဵၼ်လူမ်ႉတၢႆလိုမ်းၵႂႃႇ။ တၼ်ႇၼႃႇၼႃႇ ဢမ်ႇပႆႇႁၼ်သဵတ်ႈၸႃႇတြႃး ဢမ်ႇပႆႇႁၼ်သဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈလႆႈ။ ၵႅၼ်ႇၸဝ်ႈ ၸင်ႇမႃးဝူၼ်ႉဝႃႈ လွင်ႈဢၼ်ၵဝ်ၸႅင်ႈၶႅင် ဢၼ်ပဵၼ် ဢတ်ႉတၵိလမထႃႇၼုယေႃးၵၼႆႉ မၼ်းတိုၵ်းၶႃႈၼႆယဝ်ႉ။ မိူဝ်းၼႃႈထႃႈပၢႆမႃး ၵူၼ်းဢၼ်တေမႃးၵႅင်ႈ ဢတ်ႉတၵိလမထႃႇၼုယေႃးၵ ၵၢၼ်ၶႃႈတူဝ်ၶႃႈၸႂ်ၼႆႉၵေႃႈ ႁႂ်ႈမၼ်းလိူဝ်သေဢၼ်ၵဝ်ၵႅင်ႈၼႆႉၵေႃႈ မၼ်းတေမီး မၼ်းတေမႃးတိုၵ်းလႆႈၶႃႈၼႆၵူၺ်း။ ဢၼ်ၼႆႉ မၼ်းဢမ်ႇၸႂ်ႈသဵၼ်ႈတၢင်း တႃႇတေဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆ ၼေႃႇ လွင်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈ ဝူၼ်ႉပွင်ႇသႅင်ၸိူင်ႉၼႆ မိူဝ်ႈၵဝ်ၵေႃႉလဵၵ်ႉၼၼ်ႉ ၵဝ်ယၢမ်ႈလႆႈသၢၼ်တြႃးမႃး ၽွင်းမိူဝ်ႈၸဝ်ႈႁေႃၶမ်းလူင် သုတ်ႉထေႃးတၼ ၵႂႃႇထႆၼႃးၼၼ်ႉ ၵဝ်ယူႇသဝ်းၼိမ်တူဝ်ၼိမ်ၸႂ် မိူဝ်ႈပဵၼ်လုၵ်ႈဢွၼ်ႇၼၼ်ႉ ၵဝ်ယၢမ်ႈလႆႈသၢၼ်မႃး ဢၼ်ၼၼ်ႉၼေႃႈ ၼိမ်တူဝ်ၼိမ်ၸႂ်ႁေ မၼ်းမဝ်တူဝ်မဝ်ၸႂ်ႁေ တေပဵၼ်သဵၼ်ႈတၢင်း ဢၼ်ၵႂႃႇၸူးလႆႈ ႁၼ်လႆႈသဵတ်ႈၸႃႇၼၼ်ႉယူႇယဝ်ႉ။ ၵဝ်လူဝ်ႇၶိုၼ်းၵႂႃႇပႆသဵၼ်ႈၼၼ်ႉၼႆ ၼေႃႇ လွင်းၸဝ်ႈတႅပ်းတတ်းၸႂ်ၸိူင်ႉၼႆလႄႈ ၶိုၼ်းမႄးသုင်းၵိၼ်ဢႃႇႁႃႇရ တၢင်းၵိၼ်တၢင်းယႅမ်ႉ ႁႂ်ႈပေႃးၶိုၼ်းမီးႁႅင်းမႃးၼၼ်ႉ။ ပေႃးႁၼ်ၸိူင်ႉၼၼ်ၵေႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉၵေႃႈ ဝႃႈၸႂ်လူႉႁေ ၸဝ်ႈသိတ်ႉထၢတ်ႈတႄႉ ထၢၵ်ႈဢဝ်ႁေ ၵႅင်ႈၵမ်လွင်ႈတႃႇတေပဵၼ်ၽြႃးၼၼ်ႉ မၼ်းၸဝ်ႈဢမ်ႇပဵၼ်လႆႈယဝ်ႉ ၵႂႃႇလႃႈ။ ႁဝ်းၵေႃႈလုမ်းလႃးမၼ်းမႃး 6 ပီၼႆႉၵေႃႈ ထူဝ်းဢဝ်ၼႆ ၶဝ်ၸဝ်ႈႁႃႈၸဝ်ႈၵေႃႈ ၶဝ်ၵေႃႈပၢႆႈၵႂႃႇတီႈမိူင်းပႃႇရႃႇၼသီႇယဝ်ႉ။ ၵိုတ်းၼေႃႇလွင်းၸဝ်ႈတူၼ်လဵဝ် ၵႅၼ်ႇၸဝ်ႈၵေႃႈ ႁႃတုင်းၵိၼ်သွမ်းႁေ ထႅမ်ႁႅင်းတူဝ်ႁႅင်းၸႂ် ၶိုၼ်းၵိၼ်မႃး မၢၵ်ႇမႆႉတၢင်းၵိၼ်တၢင်းယႅမ်ႉ ႁႂ်ႈပေႃးပဵၼ်ဢႃႇႁႃႇရၼၼ်ႉၼႃႇ။ ဝၼ်းၼႆႉ ဢႃႇႁႃႇရၵေႃႈ တဵမ်ထူၼ်ႈမႃး ဝၼ်းလိုၼ်းတႄႉၵေႃႈ ႁဝ်းဝၼ်းလိူၼ် 6 မူၼ်းၼၼ်ႉၵေႃႈ ၼေႃႇလွင်းၸဝ်ႈ လႆႈမႃးႁပ်ႉဢဝ် ပဵၼ်ၼၢင်းသုၸႃႇတႃႇ လူႇတၢၼ်းၼၼ်ႉ ၶဝ်ႈႁုင်ၼမ်ႉၼူမ်း ဢၼ်ႁွင်ႉၶၼႃႇ ၶဝ်ႈႁုင်ၼမ်ႉၼူမ်းၶၼႃႇၼၼ်ႉၼႆႉ ၵႅၼ်ႇၸဝ်ႈသုင်းဢၼ်ၼၼ်ႉၼႆယဝ်ႉၵေႃႈ ထိုင်မႃးတၢမ်းၶမ်ႈမႃး ၼေႃႇလွင်းၸဝ်ႈမႃး ၽႅဝ်မႃးတီႈ တူၼ်ႈမႆႉၺွင်ႇပေႃးထိ ဢွင်ႈတီႈတေပဵၼ်ၽြႃးၼၼ်ႉ ဢၼ်ပဵၼ်ပုတ်ႉထၵႃႇယႃႇယၢမ်းလဵဝ်ၼႆႉ မႃးၼင်ႈဢဝ်လွင်ႈဢႃႇၼႃႇပႃႇၼႃႇၼုသတိ လွင်ႈလူၺ်ႈလူမ်းၶဝ်ႈလူမ်းဢွၵ်ႇၼၼ်ႉ ၽြႃးပဵၼ်ၸဝ်ႈ ၵူႈၸဝ်ႈၸဝ်ႈ ၵူႈသူသူ ၵူႈပႃးပႃး ၵူႈဢူင်းဢူင်း တႃႇတေလႆႈသမႃႇထိၼၼ်ႉၼႆ လႆႈတႄႇတင်ႈ ဢႃႇၼႃႇပႃႇၼႃႇၼုသတိၼႆႉ ဢွၼ်တၢင်း။ ၵူႈၸဝ်ႈၸဝ်ႈ ၵူႈပႃးပႃး တိုၼ်းပွႆႇၽႃႈ ဢႃႇၼႃႇပႃႇၼႃႇၼုသတိ ၼေႃႈ။ ၽြႃးပဵၼ်ၸဝ်ႈ ၵႂႃႇတူၺ်း ပထဝီၵသႅင် ဢႃႇပေႃးၵသႅင် တေႇသေႃးၵသႅင်ႁေလႄႈ ၼေႃႇလွင်းၸဝ်ႈ ၵႂႃႇတူၺ်း ပထဝီ ဢႃႇပေႃး တေႇသေႃးၵသႅင် ၸိူဝ်းၼၼ်ႉႁေလႄႈ ပဵၼ်ၽြႃးၵႂႃႇၼႆႉ မီးဢၼုသတိ မီးယူႇ 10 ပႃးၼၼ်ႉ ၽြႃးပဵၼ်ၸဝ်ႈ ၵူႈပႃးပႃးၼႆႉ လႆႈဢဝ် ဢႃႇၼႃႇပႃႇၼႃႇၼုသတိၼႆႉ ၵူႈၸဝ်ႈၵူႈပႃး ပဵၼ်ႁႅင်းသမႃႇထိႁေလႄႈ ၸင်ႇတေၶိုၼ်ႈႁွတ်ႈထိုင် သပ်ႉပိၺ်ႇၺုတၺၢၼ်ႇၵႂႃႇၼႆႉ တေလႆႈတွင်းဝႆႉ။ ၵွပ်ႈၼႆလႄႈ ဢႃႇၼႃႇပႃႇၼႃႇၼုသတိၼႆႉ လႆႈဝႃႈပဵၼ် ငဝ်ႈငႃႇမူႇလ ၵမ်ႇမထၢၼ်းလူင်ဢဝ်ၼႆ ဝႃႈၸိူင်ႉၼႆ။ ၵွပ်ႈၼႆလႄႈ ဢဝ်လူမ်းၶဝ်ႈလူမ်းဢွၵ်ႇၼႆႉ မၼ်းပဵၼ်ၼႃႈၵၢၼ် ဢၼ်ၼေႃႇလွင်းၽြႃး ၵူႈၸဝ်ႈၸဝ်ႈ ၵူႈပႃးပႃး ဢဝ်ဢၼ်ၼႆႉမႃးၼႆ ႁဝ်းဢွၼ်ၵၼ်တွင်းႁေ ပေႃးႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၵေႃႈ ဝႆးၼၵ်းၼၵ်းၼႃၼႃ။ ဢေႃႈ ၵၢၼ်လူမ်းၶဝ်ႈလူမ်းဢွၵ်ႇၼႆႉ မၼ်းဢမ်ႇၸႂ်ႈၵၢၼ်ဢွၼ်ႇၵၢၼ်ဢီႈ မၼ်းပဵၼ်ၵၢၼ်ဢၼ်ၼေႃႇလွင်းၽြႃးပဵၼ်ၸဝ်ႈ တႃႇဝၼ်းတေပဵၼ်ၽြႃးၼၼ်ႉ လႆႈဢဝ်ဢႃႇၼႃႇ